မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈ ဢဝ်တၢင်းဝႆႉႁႅင်းၵၢၼ်သေ ႁႃငိုၼ်းတၢင်းဢွၼ်ႊလၢႆႊ ၸွင်ႇၽိတ်းပၵ်းပိူင်မၢႆမီႈ ၼႆၼၼ်ႉၶႃႈဢေႃႈ။ ဢွၼ်တၢင်းသုတ်းတႄႉၵေႃႈၼႆႉ ၶႂ်ႈယွၼ်းပွင်ႇလႅင်းပၼ် ႁႂ်ႈလႆႈႁပ်ႉႁူႉဝႆႉဝႃႈ ဝႆႉႁႅင်းၵၢၼ် ဢမ်ႇဝႃႈတေပဵၼ် ပပ်ႉၶၢမ်ႈမိူင်း ပၢတ်ႉသ်ပွတ်ႉ ဝီႇသႃႇ ဝႆႉသီႇၶွင်ႇ ဢၼ်ပဵၼ်တွၼ်ႈတႃႇပီႈၼွင်ႉႁႅင်းၵၢၼ်ၼၼ်ႉ ဢမ်ႇပၼ်ၶႂၢင်ႉႁႂ်ႈႁဵတ်းၵၢၼ်လွတ်ႈလႅဝ်း ၵၢၼ်ၵႃႉၵၢၼ်ၶၢႆ ၵၢၼ်ၵႃႉၶၢႆဢွၼ်ႊလၢႆႊ လႄႈၸိူဝ်းၼႆႉ။ ယွၼ်ႉၵွပ်ႈပိူဝ်ႈဝႃႈ ၼႂ်းဝႆႉၶႂၢင်ႉႁဵတ်းၵၢၼ်ၼၼ်ႉ တႅမ်ႈဝႆႉဝႃႈ လုၵ်ႈၸၢင်ႈတေလႆႈႁဵတ်းၵၢၼ်ၸွမ်းပေႃႈလဵင်ႉၼၢႆးၸၢင်ႈ လႄႈ ၼႃႈၵၢၼ်ဢၼ်တႅမ်ႈဝႆႉၼႂ်းဝတ်းဝႆႉၵႃႈၼၼ်ႉၵူၺ်း။ သိုပ်ႇၼႆႉၵႂႃႇ တၢင်းၾၢႆႇပၢၼ်ႇယေးငိုၼ်း တေတိူဝ်းၶဵင်ႈၶႅင်ၵူတ်ႇထတ်း ငိုၼ်းၶဝ်ႈငိုၼ်းဢွၵ်ႇ ငိုၼ်းလၢႆးလႆႈ ဢထိၵပိူင်လူင်မၼ်း ငိုၼ်းဢၼ်လုၵ်ႉတီႈၼွၵ်ႈဝၢၼ်ႈၼွၵ်ႈမိူင်း လႄႈ ငိုၼ်းတီႈဢၼ်ၶဝ်ႈၶဝ်ႈဢွၵ်ႇဢွၵ်ႇ လၢၵ်ႇလၢႆး လႄႈၸိူဝ်းၼႆႉ ပိူဝ်ႈတႃႇႁႄႉၵင်ႈ လွင်ႈၶွင်ႉၶမ် လွင်ႈၸႂ်ႉတိုဝ်း ပၢၼ်ႇမႃႉ ပၼ်းၶျီးမႃႉ လႄႈ လွင်ႈလၢင်ႉငိုၼ်း ၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈၼႆ သင်ဝႃႈပီႈၼွင်ႉႁႅင်းၵၢၼ် မီးငိုၼ်းဢၼ်လုၵ်ႉတီႈၼွၵ်ႈမိူင်းမႃး ယွၼ်ႉၵွပ်ႈပိူဝ်ႈဝႃႈ လႆႈလၢႆးလႆႈ ဢၼ်လုၵ်ႉမႃးတီႈ ႁိူၼ်းသီၾႃႉ ႁိူၼ်းသီလႅင် ႁိူၼ်းသီလမ် ပေႃးဝႃႈၼႆၸိုင် တၢင်းၾၢႆႇပၢၼ်ႇယေးငိုၼ်းၼၼ်ႉ မီးသုၼ်ႇယွၼ်းတူၺ်း ဢေႇၵသၢၼ် ၽိုၼ်လိၵ်ႈၽိုၼ်လၢႆး ၵဵဝ်ႇလူၺ်ႈလွင်ႈသၢၵ်ႈသေႇလၵ်းထၢၼ်မၼ်းလႆႈၼႆၶႃႈဢေႃႈ။ တၢင်းၾၢႆႇပၢၼ်ႇၼၼ်ႉၶႃႈ တေမီးပိူင် KYC CDD တွၼ်ႈတႃႇလုၵ်ႈၵႃႉၵူၼ်းတၢင်ႇမိူင်းၼႆၶႃႈၼေႃႈ တီႈဢၼ်ၵႂႃႇပိုတ်ႇပၢၼ်ႇယေးငိုၼ်းဝႆႉၼၼ်ႉ ပိူဝ်ႈတႃႇၵူတ်ႇထတ်း ပိူဝ်ႈတႃႇတိူဝ်းႁူႉၸၵ်း လွင်ႈပိုၼ်းတူဝ် လွင်ႈဢပ်ႉတဵတ်ႉၶေႃႈမုၼ်း ဝႃႈသင်ဝႃႈၸိူဝ်းၼႆႉ သင်ႁူပ်ႉထူပ်းႁၼ်ၶေႃႈမုၼ်း ၵဵဝ်ႇၵပ်းလူၺ်ႈလွင်ႈၼႃႈၵၢၼ်တၢင်းငၢၼ်း ဢၼ်လၢတ်ႈဝႆႉတီႈပၢၼ်ႇယေးငိုၼ်း မၼ်းဢမ်ႇမႅၼ်ႈၵၼ်တင်းလၢႆးလႆႈဢၼ်လႆၶဝ်ႈမႃးၼၼ်ႉ တူဝ်ယၢင်ႇပိူင်တႅၵ်ႈမၼ်း မိူဝ်ႈၵႂႃႇပိုတ်ႇပၢၼ်ႇတႄႉၵေႃႈ လၢတ်ႈဝႃႈ ႁဵတ်းၵၢၼ်ၵေႃႇသၢင်ႈ ႁဵတ်းၵၢၼ်မႄႈဝၢၼ်ႈ 1 လိူၼ်ၼၼ်ႉ လႆႈငိုၼ်းၵႃႈၼၼ်ႉၵႃႈၼႆႉၼိုင်ႈ ႁဵတ်းၼႆ။ ၵူၺ်းၵႃႈဝႃႈ ယူႇယူႇ ငိုၼ်းဢၼ်လုၵ်ႉမႃးတီႈတၢင်းဢွၼ်ႊလၢႆႊ သမ်ႉၶဝ်ႈမႃးယူႇၵူႈလိူၼ်လိူၼ် ပေႃးဝႃႈၼႆၸိုင် တၢင်းၾၢႆႇပၢၼ်ႇၶဝ်ၵေႃႈ ၸၢင်ႈမီးၵႂၢမ်းထၢမ်သေၵေႃႈ ၸၢင်ႈသင်ႇပိၵ်ႉပၢၼ်ႇႁေ ပိူဝ်ႈတႃႇႁႂ်ႈၸဝ်ႈပၢၼ်ႇၼႆႉၶႃႈၼႃႇ ၵႂႃႇတၢင်ႇလၢတ်ႈ ၵႂႃႇသပ်းလႅင်းၼႄ လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း ပိူဝ်ႈတႃႇႁႂ်ႈပၢၼ်ႇၼၼ်ႉ ပိုတ်ႇပၼ်ၶိုၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်းၶႃႈ သမ်ႉတေၸၢင်ႈမီးၽွၼ်းတုမ်ႉယွၼ်ႈ တေႃႇပီႈၼွင်ႉႁႅင်းၵၢၼ် ၸိူဝ်းဢၼ်ႁဵတ်းၽဵၵ်ႉ ပိုတ်ႇၽဵၵ်ႉႁႃငိုၼ်းတၢင်းဢွၼ်ႊလၢႆႊ ၸိူင်ႉႁိုဝ်ၼႆ တေမီးယူႇသွင်တွၼ်ႈၶႃႈ။ ထီႉၼိုင်ႈၼေႃႈ သင်ဝႃႈငိုၼ်းၶဝ်ႈမႃးတီႈၼႂ်းပၢၼ်ႇယူႇၵူႈလိူၼ်လိူၼ် မၼ်းၼမ် ဝႃႈသင်ဝႃႈၼႆ တၢင်းၾၢႆႇပၢၼ်ႇၵေႃႈ ၸၢင်ႈသူင်ႇၶေႃႈမုၼ်းၼႆႉ ၵႂႃႇၸူးႁွင်ႈၵၢၼ်လူင်ၾၢႆႇၶွၼ်ႇ လူၺ်ႈဢေႃႇတူဝ်ႇမႅတ်ႉတိၵ်ႉ ၸိူင်ႉၼႆဢေႃႈ။ ႁေၵေႃႈ တၢင်းၾၢႆႇၶွၼ်ႇၵေႃႈ ၸၢင်ႈႁွင်ႉထၢမ်သေၵေႃႈ ၵဵပ်းၶွၼ်ႇၼႆၶႃႈၼႃႇ။ ၵမ်းၼႆႉ တွၼ်ႈထီႉသွင် ဢၼ်ၼႆႉ လမ်ႇလွင်ႈတႄႉတႄႉၶႃႈ ပၵ်းပိူင်မၢႆမီႈႁႅင်းၵၢၼ်ၼႆဢေႃႈ။ ၼႂ်းဝႂ်ၶႂၢင်ႉႁဵတ်းၵၢၼ် ဝွၵ်ႉၽႃႇမိတ်ႉ ဢၼ်ဝႃႈၼၼ်ႉၶႃႈ ႁႂ်ႈႁႅင်းၵၢၼ်ၼႆႉၶႃႈၼႃႇ ႁဵတ်းၵၢၼ်ၸွမ်းပေႃႈလဵင်ႉၼၢႆးၸၢင်ႈလႄႈ ၼႃႈၵၢၼ်ဢၼ်တႅမ်ႈဝႆႉၼၼ်ႉၵူၺ်းၼႆ ဢၼ်ၼႆႉၵေႃႈ တႅမ်ႈဝႆႉတႅၵ်ႇလႅင်းၼႆၶႃႈဢေႃႈ။ ဢၼ်ပီႈၼွင်ႉႁႅင်းၵၢၼ်လီၾၢင်ႉတႄႉ သင်ၸိူဝ်ႉၼင်ႇဝႃႈ ၵႂႃႇပိုတ်ႇၽဵၵ်ႉ မီးလၢႆးလႆႈၶဝ်ႈမႃး ပေႃးဝႃႈၼႆၸိုင် ဢၼ်ၼႆႉသမ်ႉ ပိူၼ်ႈတေသွၼ်ႇဝႃႈ ပဵၼ်ၵၢၼ်လွတ်ႈလႅဝ်း တၢင်းထႆးတေႁွင်ႉဝႃႈ ဢႃႇၶျိပ်ႉဢိသရႃႇ ၼႆၶႃႈဢေႃႈ။ သင်ဝႃႈၼႂ်းဝႂ်ၶႂၢင်ႉၼၼ်ႉ ဢမ်ႇလႆႈတႅမ်ႈဝႆႉပႃးၼႂ်းတွၼ်ႈၼႆႉ ပေႃးဝႃႈၼႆၸိုင် ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸၢင်ႈႁၼ်ဝႃႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇ ဢမ်ႇမီးသုၼ်ႇလႆႈႁဵတ်း သင်ႁူပ်ႉထူပ်းၺႃး သင်ၽူႈမီးပုၼ်ႈၽွၼ်းၶဝ်ထတ်းၺႃး ပေႃးဝႃႈၼႆၸိုင် ပီႈၼွင်ႉႁႅင်းၵၢၼ်ၼၼ်ႉ ၸၢင်ႈၺႃးမႂ်ငိုၼ်း 5000 တေႃႇထိုင် 50000 ဝၢတ်ႇ လႄႈ ၸၢင်ႈၺႃးထုၵ်ႇထွၼ်ပႅတ်ႈဝီႇသႃႇသေ သူင်ႇပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်းၼႆၶႃႈ။ လိူဝ်သေၼၼ်ႉယဝ်ႉ ပေႃႈလဵင်ႉၼၢႆးၸၢင်ႈၼႆႉၵေႃႈ ယင်းတေၸၢင်ႈၺႃးဢဝ်တၢင်းၽိတ်းပႃးၼႆၶႃႈဢေႃႈ။ ၸၢင်ႈၺႃးမႂ်ငိုၼ်း တင်ႈတႄႇ 10000 တေႃႇထိုင် 100,000 ဝၢတ်ႇ တေႃႇႁႅင်းၵၢၼ်ၼိုင်ႈၵေႃႉ။ သင်ႁဵတ်းၽိတ်းယဝ်ႉ ႁဵတ်းၽိတ်းထႅင်ႈ ပေႃးဝႃႈၼႆၸိုင် ၼၢႆးၸၢင်ႈၸၢင်ႈၺႃးတူၵ်းၶွၵ်ႈထိုင် 1 ပီ မႂ်ငိုၼ်းတင်ႈတႄႇ 50000 ထိုင် 200,000 ဝၢတ်ႇ ဢမ်ႇၼၼ်ၵေႃႈ တင်းတၢမ်ႇၶွၵ်ႈလႄႈ တၢမ်ႇမႂ်ငိုၼ်းၼႆၶႃႈ။ လိူဝ်သေၼၼ်ႉၵေႃႈ ၸၢင်ႈၺႃးထုၵ်ႇႁႄႉႁၢမ်ႈ ဢမ်ႇပၼ်ၸၢင်ႈႁႅင်းၵၢၼ်ၼႆႉ တႃႇၶၢဝ်းတၢင်း 3 ပီၼႆဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ ပေႃႈလဵင်ႉၼၢႆးၸၢင်ႈသမ်ႉ မီးတိုဝ်ႉတၢင်းၸၢင်ႈၺႃးတူတ်ႈတၢမ်ႇၸွမ်းလႃႇ ပေႃးဝႃႈၼႆၸိုင် ယွၼ်ႉၵွပ်ႈပိူဝ်ႈဝႃႈ ႁႅင်းၵၢၼ် လုၵ်ႈၼွင်ႉ လုၵ်ႈၸၢင်ႈ ဢၼ်ဝႃႈၼၼ်ႉ မၼ်းယူႇပႃႈတႂ်ႈ လုမ်းလႃးတူၺ်းထိုင်ၶွင် ပေႃႈလဵင်ႉၼၢႆးၸၢင်ႈ ဢၼ်ဝႃႈၼၼ်ႉယဝ်ႉ။ ပႄႉသမ်ႉဝႃႈ ပေႃႈလဵင်ႉၼၢႆးၸၢင်ႈ ဢမ်ႇလႆႈႁူႉၸွမ်းဝႃႈ လုၵ်ႈၼွင်ႉတူဝ်ၸဝ်ႈၵဝ်ႇၼႆႉ ၵႂႃႇပိုတ်ႇၽဵၵ်ႉ ၵႂႃႇႁႃငိုၼ်းလၢႆးလႆႈတၢင်းဢွၼ်ႊလၢႆႊဝႃႈ သင်ဝႃႈ ဝႃႈၼႆသေတႃႉၵေႃႈ မၼ်းယူႇပႃႈတႂ်ႈ လုမ်းလႃးတူၺ်းထိုင် ၵုမ်းၵမ်ၶွင် ပေႃႈလဵင်ႉၼၢႆးၸၢင်ႈ ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁုပ်ႈႁုပ်ႈၶႃႈၼႃႇ တွၼ်ႈတႃႇ ပီႈၼွင်ႉႁႅင်းၵၢၼ် တီႈဢၼ်ပိုတ်ႇၽဵၵ်ႉ ႁႃလၢႆးလႆႈတၢင်းဢွၼ်ႊလၢႆႊ ၵျေႃႇၵျေႃႇမူၼ်ႈမူၼ်ႈ တၢင်ႇၶႅပ်းႁၢင်ႈလဵၼ်ႈလဵၼ်ႈ တႅမ်ႈလဵၼ်ႈလဵၼ်ႈ လႆႈငိုၼ်းဢိတ်းဢိတ်းဢွတ်းဢွတ်းၼႆၼၼ်ႉတႄႉၵေႃႈ မၼ်းၵေႃႈဢမ်ႇပေႃးလႆႈမႆႈဢူၵ်းမႆႈၸႂ်ၵႃႈႁိုဝ်ၼႆၶႃႈၼေႃႈ။ ပေႃးထၢမ်ဝႃႈ ဢမ်ႇလူဝ်ႇမႆႈၸႂ်ႁႃႉၼႆတႄႉၵေႃႈ လူဝ်ႇမႆႈၸႂ်ယူႇၼင်ႇၵဝ်ႇၼႆၶႃႈဢေႃႈ။ တွၼ်ႈတႃႇၵူၼ်းတီႈဢၼ်ႁဵတ်းပဵၼ်လၵ်းၶႃႈၼေႃႈ ႁဵတ်းတႄႉႁဵတ်းဝႃႈ သေၵေႃႈလႆႈငိုၼ်းၶဝ်ႈၵူႈလိူၼ်ၵူႈလိူၼ် လႆႈၼမ်ၼႃႇၼႆတႄႉ ၼႂ်းတွၼ်ႈၼႆႉတႄႉၵေႃႈ လီမႆႈဢူၵ်းမႆႈၸႂ်ယဝ်ႉၼႆၶႃႈဢေႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းၸၢင်ႈမီးတိုဝ်ႉတၢင်းတီႈပိူၼ်ႈၵူတ်ႇထတ်းလႆႈငၢႆႈသေ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးထွၼ်ဝတ်းဝႆ ၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈႁဵတ်းၵၢၼ် ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၼႆၶႃႈဢေႃႈ။ ၵမ်းၼႆႉ မၢင်ၵေႃႉသမ်ႉတေမီးၵႂၢမ်းထၢမ်ဝႃႈ ႁဝ်းသူၼ်ၸႂ်ၶႂ်ႈႁဵတ်းၼႃႈၵၢၼ်တွၼ်ႈၼႆႉဢေႃႈ ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ်လႃႇၼႆ မီးသဵၼ်ႈတၢင်းဢွၵ်ႇမၼ်းယူႇၶႃႈ။ ႁႂ်ႈပီႈၼွင်ႉႁဝ်းၶႃႈႁဵတ်းဝီႇသႃႇ ဢၼ်ၸၢင်ႈႁဵတ်းၵၢၼ်ဢွၼ်ႊလၢႆႊ ဢၼ်ၼႆႉ မိူဝ်ႈလဵဝ်ၼႆႉၶႃႈၼႃႇ တီႈမိူင်းထႆးၼႆႉၶႃႈ တၢင်းၾၢႆႇလူင်ပွင်ၸိုင်ႈၶဝ်ၼႆႉၵေႃႈ မီးဝီႇသႃႇ ဢၼ်မီးၸိုဝ်ႈဝႃႈ Destination Thailand Visa တူဝ်ပွတ်းတႄႉၵေႃႈဝႃႈ DTV ၼႆၶႃႈဢေႃႈ။ ၼႆႉတႄႉၵေႃႈပဵၼ်ဝီႇသႃႇ ႁဵတ်းမႃးပိူဝ်ႈတႃႇၵူၼ်းတီႈဢၼ်လႆႈၸႂ်ႁဵတ်းၵၢၼ်ဢွၼ်ႊလၢႆႊ ႁႃငိုၼ်းဢွၼ်ႊလၢႆႊ လႆႈငိုၼ်းတီႈၼွၵ်ႈမိူင်း ၶဝ်ႈပၢၼ်ႇ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ဝီႇသႃႇဢၼ်ၼႆႉ မီးဢႃႇယုဢသၢၵ်ႈထိုင် 5 ပီ ယူႇမိူင်းထႆးလႆႈယၢဝ်းထိုင် 5 ပီ ၶဝ်ႈဢွၵ်ႇလႆႈလၢႆပွၵ်ႈလၢႆၵမ်းၶႃႈ။ ၼိုင်ႈပွၵ်ႈၼႆႉ ယူႇလႆႈႁိုင်ထိုင် 180 ဝၼ်း တေႃႇလႆႈထႅင်ႈ 180 ဝၼ်း ႁဵတ်းၸိူင်ႉၼႆၶႃႈဢေႃႈ။ ဝီႇသႃႇဢၼ်ၼႆႉတႄႉၵေႃႈ ၵိုင်ႇလႅပ်ႈ တွၼ်ႈတႃႇၵူၼ်းတီႈႁဵတ်းၵၢၼ် digital nomad freelance ၵၢၼ်လွတ်ႈလႅဝ်းၶႃႈၼေႃႈ ဢႃႇၶျိပ်ႉဢိတ်ႇသရႃႇၼႆၶႃႈၼႃႇ တၢင်းဢင်းၵိတ်ႉတေႁွင်ႉဝႃႈ freelance ၼႆၶႃႈဢေႃႈ။ ဢမ်ႇၼၼ်ၵေႃႈ ၵူၼ်းတီႈဢၼ်ႁဵတ်းၽဵၵ်ႉဝႃႈ ၵူၼ်းတီႈမီးၶွင်ႉ ယူႇထုပ်ႉဝႃႈ ၵူၼ်းတီႈမီးဢွၼ်ႊလၢႆႊဝႃႈ သင်ဝႃႈၸိူဝ်းၼႆႉယဝ်ႉၼႆၶႃႈ။ ၵူၼ်းၸိူင်ႉႁိုဝ် ဢၼ်ၸၢင်ႈႁဵတ်းဝီႇသႃႇဢၼ်ၼႆႉလႆႈ တေလႆႈပဵၼ်ၵူၼ်းဢၼ်မီးဢႃႇယု 20 ပီၶိုၼ်ႈၼိူဝ် တေလႆႈမီးငိုၼ်းၽၢၵ်ႇဝႆႉတီႈၼႂ်းပၢၼ်ႇတီႈဢေႇမၼ်းၼႆႉ 500,000 ဝၢတ်ႇ ပိူဝ်ႈတႃႇယိုၼ်ယၼ်ဝႃႈ လုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇလႆႈၼႆၶႃႈ။ တေလႆႈယူႇၼွၵ်ႈမိူင်းသေတၢင်ႇၼႆဢေႃႈ ဢမ်ႇဝႃႈတေပဵၼ်ယူႇတီႈမိူင်းတူဝ်ၸဝ်ႈၵဝ်ႇႁႃႉ ဢမ်ႇၼၼ်ၵေႃႈ တၢင်ႇဝၢၼ်ႈတၢင်ႇမိူင်း ဢၼ်ဢမ်ႇၸႂ်ႈမိူင်းထႆးၼၼ်ႉ ၸိူင်ႉၼႆၶႃႈ။ ပေႃးဝႃႈမီးဝီႇသႃႇဢၼ်ၼႆႉတႄႉၵေႃႈ ၵႂႃႇႁဵတ်းၵၢၼ်တီႈၶွမ်ႇပၼီႇထႆးတႄႉၵေႃႈ ဢမ်ႇလႆႈၼႆၶႃႈၼေႃႈ ႁဵတ်းၵၢၼ်ဢွၼ်ႊလၢႆႊလႆႈၵႃႈၼၼ်ႉၵူၺ်းၼႆၶႃႈ။ ၵမ်းၼႆႉသမ်ႉ တွၼ်ႈတႃႇပီႈၼွင်ႉႁႅင်းၵၢၼ် တီႈဝႃႈယူႇတီႈမိူင်းထႆး မိူဝ်ႈလဵဝ်ၵေႃႈ ပိုတ်ႇၶွင်ႉ ပိုတ်ႇၽဵၵ်ႉ ပိုတ်ႇႁၢင်ႈၼႆႉ လႆႈလီၼႃႇ မိူၼ်ၼင်ႇဝႃႈ ၵူၼ်းတိတ်းတၢမ်း ၵူၼ်းတူၺ်း ၵူၼ်းႁၢင်ႈၵေႃႈၼမ်ၼေႃႈ သမ်ႉတေႁိုဝ်လႃႇၼႆၼႆ လွၵ်းလၢႆးတၢင်းဢွၵ်ႇမၼ်းၼႆႉတႄႉၵေႃႈ ၶေႃႈထီႉၼိုင်ႈၶႃႈ ၶတ်းၸႂ်ငိူင်ႉဝႄႈ ယႃႇပေၸႂ်ႉတိုဝ်းၸိုဝ်ႈတူဝ်ၸဝ်ႈၵဝ်ႇ လႄႈ မၢႆပၢၼ်ႇပၼ်းၶျီးၶွင်တူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ထီႉသွင်ၼႆႉတႄႉၵေႃႈ ႁႂ်ႈႁႃၵူၼ်းထႆးၼၼ်ႉၶႃႈၼႃႇၼေႃႈ မိူၼ်ၸိူင်ႉၼင်ႇမၢင်ၵေႃႉၼႆႉ တႄႇၼႃႈႁိူၼ်းၸွမ်းၵူၼ်းထႆး မီးၵေႃႉႁၵ်ႉၵေႃႉပႅင်း မီးၽူဝ်မေးပဵၼ်ပီႈၼွင်ႉၵူၼ်းထႆးႁႃႉ ယၢတ်ႈပီႈၼွင်ႉမီးဝႂ်ထႆးႁႃႉ ဢမ်ႇၼၼ်ၵေႃႈ ၵူၼ်းႁူႉၸၵ်းတီႈမီးဝႂ်ထႆးႁႃႉ ႁႄႉၵေႃႈ ဢဝ်ၸိုဝ်ႈဢဝ်မၢႆပၢၼ်ႇ ၵူၼ်းတီႈဢၼ်မီးဝႂ်ထႆးၼၼ်ႉလႄႈၼႆၶႃႈဝႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၵႂႃႇဢဝ်ဝႂ်ထႆးၶွင်ၵူၼ်းတီႈဢမ်ႇၸႂ်ႈၵူၼ်းၼႂ်းၼႃႈႁေႃတေႃႇႁိူၼ်းႁဝ်းၼႆၸိုင် ႁႂ်ႈလႆႈဢုပ်ႇဢူဝ်းၵၼ်တႅၵ်ႇလႅင်း ၵဵဝ်ႇၵပ်းလွင်ႈၶွၼ်ႇၼႆၶႃႈၼေႃႈ။ ပေႃးဝႃႈလၢႆးလႆႈဢၼ်ၼိုင်ႈၶဝ်ႈမႃး ၼႂ်းၸိုဝ်ႈၼႂ်းပၢၼ်ႇၼႆၵေႃႈ ၶဝ်ၼႆၵေႃႈတေလႆႈသႂ်ႇၶွၼ်ႇတိူဝ်းထႅင်ႈႁႂ်ႈၼႆၶႃႈၼႃႇ။ ၵေႃႈႁႂ်ႈလႆႈတူၵ်းလူင်းၵၼ်ပႃးၼႂ်းတွၼ်ႈၼႆႉၼႆၶႃႈ။ ထီႉသၢမ်တႄႉၵေႃႈၼႆႉ ၸႂ်ႉလွၵ်းလၢႆးၽေးၽေႃးၼႆၶႃႈဢေႃႈ။ မိူၼ်ၸိူင်ႉဝႃႈ ႁႂ်ႈတၢင်းႁိူၼ်းသီၾႃႉၶဝ်ၼႆႉ ဢူၼ်းၶဝ်ႈတၢင်းၽေးၽေႃးသေ ယဝ်ႉၵေႃႈၸင်ႇၵွႆႈလုၵ်ႉတီႈၽေးၽေႃး ႁႄႉၵေႃႈ ဢူၼ်းၶဝ်ႈၼႂ်းပၢၼ်ႇၶွင်တူဝ်ၸဝ်ႈၵဝ်ႇၼႆၶႃႈ။ ဢၼ်ၼႆႉၵေႃႈပဵၼ်လွၵ်းလၢႆးတၢင်းဢွၵ်ႇမၼ်း။ ၵူၺ်းၵႃႈဝႃႈ မၼ်ႈၸႂ်ဝႃႈ ပေႃးဝႃႈပဵၼ်ၽေးၽေႃးထႆးၼႆ ၸွင်ႇၸၢင်ႈႁပ်ႉဢူၼ်းလႆႈငိုၼ်းဢၼ်လူင်းမႃးတီႈႁိူၼ်းသီၾႃႉဝႃႈသင်ဝႃႈၸိူင်ႉၼႆတႄႉ ဢမ်ႇႁူႉၶႃႈၼႃႇ။ တွၼ်ႈတႃႇပီႈၼွင်ႉၶႃႈ တီႈသူၼ်ၸႂ်ႁႃၶေႃႈမုၼ်းလႆႈထႅင်ႈၼႆၶႃႈဢေႃႈ။ ဢၼ်ၶႂ်ႈၼႄႉၼမ်းတႄႉၵေႃႈၼႆ တွၼ်ႈတႃႇပီႈၼွင်ႉႁႅင်းၵၢၼ်ႁဝ်းၶႃႈ ၸိူဝ်းဢၼ်ယူႇၸွမ်းပေႃႈလဵင်ႉၼၢႆးၸၢင်ႈသေ ႁဵတ်းၵၢၼ်ဝႆႉယူႇၼၼ်ႉတႄႉၵေႃႈ ၶတ်းၸႂ်ႁၵ်ႉသႃၵၢၼ်ငၢၼ်းတူဝ်ၸဝ်ႈၵဝ်ႇ ႁႄႉၵေႃႈ တင်ႈၸႂ်တင်ႈၶေႃးႁဵတ်းၵၢၼ်ငၢၼ်းဢၼ်ၸဝ်ႈၵဝ်ႇႁဵတ်းဝႆႉၼၼ်ႉ လီလိူဝ်သေပိူၼ်ႈယဝ်ႉ။ သေၵေႃႈ ႁႂ်ႈလႆႈမီးလွင်ႈထွမ်ႇၵႂၢမ်းပေႃႈလဵင်ႉၼၢႆးၸၢင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃႈလဵင်ႉၼၢႆးၸၢင်ႈႁဝ်းၼၼ်ႉၼႆၶႃႈၼႃႇ ဢမ်ႇၸႂ်ႈလႄႈဝႃႈ ၸၢင်ႈၵၢၼ်ၸၢင်ႈငၢၼ်းၵႃႈၼၼ်ႉၵူၺ်းၼႆ ပိူၼ်ႈမီးသုၼ်ႇတီႈၸၢင်ႈတူၺ်းထိုင်ပၼ်လွင်ႈယူႇလွင်ႈၵိၼ်ႁဝ်း ယဝ်ႉၵေႃႈ ၵုမ်းၵမ်တူၺ်းႁဝ်းၶႃႈ ပႃးထႅင်ႈလူးၵွၼ်ႇ။ ပေႃးဝႃႈႁဝ်းၶႃႈႁဵတ်းၽိတ်းသင်သေဢမ်ႇဝႃႈၼႆ တူဝ်ၸဝ်ႈၵဝ်ႇၺႃးၵူၺ်းဢမ်ႇၵႃး ပေႃႈလဵင်ႉၼၢႆးၸၢင်ႈၼၼ်ႉ ၸၢင်ႈၺႃးပႃးထႅင်ႈၶႃႈဢေႃႈၼႆဢေႃႈ။ ၵမ်းၼႆႉ မၢင်ၸိူဝ်းၵေႃႈ သမ်ႉတေမီးၵႂၢမ်းထၢမ်ၶႃႈၼႃႇဝႃႈ ဢူဝ်း မိူဝ်ႈၵူႈပွၵ်ႈၼႆႉ ပိူၼ်ႈႁဵတ်းမႃးဢမ်ႇပဵၼ်သင် မိူဝ်ႈလဵဝ်ၼႆႉၵေႃႈ ဢမ်ႇပဵၼ်သင်ယူႇၼႆၶႃႈၼေႃႈ။ မၼ်းမီးလွင်ႈပႅၵ်ႇပိူင်ႈၵၼ်ၸိူင်ႉႁိုဝ်ၼႆ ႁဝ်းမႃးထွမ်ႇတူၺ်းၶႃႈ။ မိူဝ်ႈၵူႈပွၵ်ႈၼႆႉၼႃႇ ပေႃးဝႃႈႁဝ်းၶႃႈၵႂႃႇပိုတ်ႇပၢၼ်ႇပၼ်းၶျီး ပိုတ်ႇပွၵ်ႈလဵဝ်ၵေႃႈယဝ်ႉယဝ်ႉၼႆၶႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ် တႄႇဢဝ်လိူၼ်ထူၼ်ႈထီႉ 3 ပီ 2026 ၵႂႃႇၼႆႉၼႆ ပိူၼ်ႈတေႁႂ်ႈဢပ်ႉတဵတ်ႉ ဢပ်ႉတဵတ်ႉၶေႃႈမုၼ်းၼေႃႈ သေၵေႃႈ ပိူၼ်ႈၵေႃႈတေၵူတ်ႇထတ်းလၢႆးလႆႁဝ်း တိၵ်းတိၵ်း ႁဵတ်းၸိူင်ႉၼႆၶႃႈဢေႃႈ။ တေလႆႈဝႃႈ ယူႇယူႇပိူၼ်ႈတေၵူတ်ႇထတ်း ယူႇယူႇပိူၼ်ႈတေႁႂ်ႈဢပ်ႉတဵတ်ႉၼႆၶႃႈ။ ထီႉသွင်ၼႆၶႃႈ လွင်ႈၵွင်ႉသၢၼ်ၶေႃႈမုၼ်းၶႃႈ။ မိူဝ်ႈၵူႈပွၵ်ႈၼႆႉၶႃႈၼႃႇ ပၢၼ်ႇဝႃႈ ပၢၼ်ႇႁွင်ႈၵၢၼ် ပၢၼ်ႇႁွင်ႈၵၢၼ်ၾၢႆႇႁႅင်းၵၢၼ်ၼႆႉ ပိူၼ်ႈဢုပ်ႇၵၼ် ပိူၼ်ႈယူႇသုၼ်ႇ ပိူၼ်ႈယူႇႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ပၢၼ်မိူဝ်ႈလဵဝ်ၼႆႉၶႃႈ ၶေႃႈမုၼ်း ဝွၵ်ႉၽႃႇမိတ်ႉၼၼ်ႉ လႄႈတင်းပၢၼ်ႇၼႆႉ မၼ်းလိင်ႉၵၼ်။ ပီႈၼွင်ႉၶႃႈ ၸွင်ႇၾၢင်ႉတူၺ်းၶႃႈ။ ပေႃးဝႃႈႁဝ်းၶႃႈ တွၵ်ႇဝတ်းတွၵ်ႇဝႆး ပၢၼ်မိူဝ်ႈလဵဝ်ၼႆႉ ပိူၼ်ႈႁႂ်ႈႁဝ်းၶႃႈ ႁဵတ်းတၢင်းပိူင်ရပူပ်ႇ ဢီႇဝွၵ်ႉၽႃႇမိတ်ႉ ၼႆၼႃႇၶႃႈၼၼ်ႉ ဢၼ်ၼၼ်ႉမၼ်းလိင်ႉတၢင်းဢွၼ်ႊလၢႆႊၼႆၶႃႈဢေႃႈ။ ၵမ်းၼႆႉမႃးတူၺ်းထႅင်ႈ ၼႂ်းတွၼ်ႈၶွင်လွင်ႈၶဵင်ႈၶႅင် မိူဝ်ႈၵူႈပွၵ်ႈၼႆႉၶႃႈၼႃႇ တၢင်းၾၢႆႇပၢၼ်ၶဝ်ၼႆႉ ပိူၼ်ႈတေၵူတ်ႇထတ်းငိုၼ်းၵွၼ်ႈယႂ်ႇၵွၼ်ႈလူင် ၵူၼ်းတီႈဢၼ်မီးငိုၼ်းၶဝ်ႈယႂ်ႇယႂ်ႇၼမ်ၼမ် ဝႃႈသင်ဝႃႈ ႁူဝ်လၢၼ်ႉမၼ်း ႁဵတ်းၸိူင်ႉၼၼ်ၵူၺ်းၼႆၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ တၢင်းၾၢႆႇပၢၼ်ၶဝ်ၼၼ်ႉ ပိူၼ်ႈတေတိူဝ်းၶဵင်ႈၶႅင်ၵူတ်ႇထတ်း တီႈမႃးၶွင်လၢႆးလႆႈ ၵူႈသႅၼ်းသႅၼ်းယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၵူၼ်းၵေႃႉၼႆႉ ငိုၼ်းၶဝ်ႈတီႈၼၼ်ႈတီႈၼႆႈ လၢႆးလႆႈၼႆႉ လုၵ်ႉတီႈလႂ်မႃးၼႆ ပိူၼ်ႈတေထတ်းပႃးၼႆၶႃႈ။ ယဝ်ႉၵေႃႈ မႃးထႅင်ႈတွၼ်ႈၼိုင်ႈၶႃႈ လွင်ႈၵူတ်ႇထတ်းသူဝ်ႇသျႄႇမီႇတီႇယႃႇ မိူဝ်ႈၵူႈပွၵ်ႈၼႆႉၶႃႈၼႃႇ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈၵေႃႈဢမ်ႇၸႂ်ႈလႆႈသူၼ်ၸႂ်ၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ ပိူၼ်ႈမီးမႃးၸုမ်း ပိူဝ်ႈတႃႇသၵႅၼ်ႇ ၽဵၵ်ႉ လွင်ႈတူင်ႉၼိုင်တၢင်းသူဝ်ႇသျႄႇမီႇတီႇယႃႇ ဝႃႈသင်ဝႃႈ ႁဵတ်းၸိူင်ႉၼႆပႃးၼႆၶႃႈဢေႃႈ။ ပေႃးႁဝ်းမႃးတူၺ်းၶၢဝ်ႇငၢဝ်းမိူဝ်ႈဝႃးၼႆႉၵေႃႈ လႆႈႁၼ်ၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တင်းၶွမ်ႇပၼီႇၶွင်မေႇတႃႇၶဝ် ၸိူဝ်းၼႆႉ ပိူၼ်ႈၵေႃႈမီးလွင်ႈႁဵတ်းၵၢၼ်ႁူမ်ႈၵၼ်ၼႆၶႃႈဢေႃႈ။ ၶႃႈ ၼႆႉၵေႃႈ ဢဝ်မႃးပွင်ႇလႅင်းလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ။ ဢၼ်လီၵူဝ်ၼႃႇ တွၼ်ႈတႃႇပီႈၼွင်ႉႁႅင်းၵၢၼ် ဢၼ်ႁဵတ်းၽဵၵ်ႉႁႃငိုၼ်းတၢင်းဢွၼ်ႊလၢႆႊတႄႉၵေႃႈ မၼ်းၵေႃႈဢမ်ႇၸႂ်ႈၶွၼ်ႇၵမ်းသိုဝ်ႈၼေႃႈ။ ဢၼ်လီၵူဝ်လိူဝ်သေပိူၼ်ႈသုတ်းသုတ်း ဢၼ်ၸၢင်ႈတိူဝ်ႉၶိူၵ်ႈတႄႉၵေႃႈ လွင်ႈတီႈယူႇတီႈသဝ်း လွင်ႈဝတ်းဝႆ လွင်ႈဝီႇသႃႇ လႄႈ လွင်ႈဢၼႃႇၵၢတ်ႈတူဝ်ၸဝ်ႈၵဝ်ႇၼၼ်ႉယဝ်ႉၼႆၶႃႈဢေႃႈ။ သင်ဝႃႈပိူၼ်ႈၵူတ်ႇထတ်းထူပ်းၺႃးၼႆၸိုင် မၼ်းၵေႃႈတေတိူဝ်ႉၶိူၵ်ႈတေႃႇလွင်ႈဝတ်းဝႆ လွင်ႈထွၼ်ဝီႇသႃႇ လွင်ႈသူင်ႇပွၵ်ႈၶိုၼ်းမိူင်းလႄႈ တႃႇတေၶဝ်ႈမႃးၶိုၼ်းၵေႃႈယၢပ်ႇ ယွၼ်ႉၵွပ်ႈပိူဝ်ႈဝႃႈ မၼ်းမီးပိုၼ်းဝႆႉဝႃႈ မီးလွင်ႈႁဵတ်းၽိတ်းဝႆႉၼႆၶႃႈ။ ဢေႃႈၶႃႈ ၼႆတႄႉၵေႃႈ ၼႂ်းထႃႇၼတီႈႁဝ်းပဵၼ်သိုဝ်ႇၼႆႉ လႆႈမႃးပိူင်ႇၼႄပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈႁူႉႁၼ်ဝႃႈ ပၵ်းပိူင်မၢႆမီႈၼႆႉ မၼ်းပဵၼ်ၸိူင်ႉၼႆဢေႃႈ မၼ်းမီးၸိူင်ႉၼႆဢေႃႈ ၼၼ်ႉၶႃႈၼႃႇၼေႃႈ။ ထွမ်ႇယဝ်ႉၵေႃႈ ယႃႇပေၼႄတူၵ်းၸႂ်ႁႅင်းၼင်ႇၵဝ်ႇၶႃႈ။ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ တီႈဢၼ်ႁဵတ်းဝႆႉယူႇႁႃႉသင်ႁႃႉလႄႈ ၸိူင်ႉၼႆၵေႃႈ ၶိုၼ်းသိုၵ်ႉသႃႇလဵပ်ႈႁဵၼ်းၶေႃႈမုၼ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ သင်ႁၼ်ထိုင်ဝႃႈမီးၽွၼ်းလီၵေႃႈ ၶႅၼ်းတေႃႈပွင်ႇလႅင်းလၢတ်ႈၼႄၵၼ်သေၵမ်းၼႆၶႃႈၼေႃႈ။ ၵႆၽေးႁႂ်ႈလႆႈၸၢင်ႈဝႆႉၽေးဝႆႉၵွၼ်ႇၶႃႈၼေႃႈ။ မႂ်ႇသုင်ၶႃႈ။